ဢေႃႈၶႃႈ မႂ်ႇသုင် ပီႈၼွင်ႉဢူၺ်းၵေႃႉ လႄႈ ၽူႈပၼ်ႁႅင်းၶဝ် တင်းသဵင်ႈၼႆၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ တေၸူးဢဝ် ပီႈၼွင်ႉၶဝ် ၵႂႃႇလဵပ်ႈႁဵၼ်းတူၺ်း ဢၼ်ပဵၼ်ပိုၼ်းၸၢတ်ႈၽြႃးပဵၼ်ၸဝ်ႈ ၼေႇမိၸၢတ်ႈ ၼႂ်း 10 ၸၢတ်ႈၼၼ်ႉသေ တေဢွၼ်ပီႈၼွင်ႉၶဝ် ၵႂႃႇလဵပ်ႈႁဵၼ်းတူၺ်းၼႆၶႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း ယူႇတိူင်းၵေႃးသလ မိူင်းသႃႇဝတ်ႉထိၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၵျႂႃႉၵႂႃႇ တိူင်းဝိတႁရၢတ်ႈ မိူင်းမိတ်ႉထိလႃႇၼႆယူႇယဝ်ႉ။ ယၢမ်းၼင်ႇၼၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဢဝ်ၵႃႇထႃႇ 120 ၼၼ်ႉသေ ႁေႃးဢၼ်ပဵၼ်ၼေႇမိၸၢတ်ႈၼၼ်ႉယူႇယဝ်ႉ။ မိူဝ်ႈၵွၼ်ႇၵွၼ်ႇၼၼ်ႉ တိူင်းဝိတႁရၢတ်ႈ မိူင်းမိတ်ႉထိလႃႇ ၶုၼ်ႁေႃၶမ်းဢၼ်မီးၸိုဝ်ႈဝႃႈ မၶတေႇဝ ၸင်ႇလႆႈဢုပ်ႉပိူင်ႇဝၢၼ်ႈမိူင်းယူႇယဝ်ႉ။ ၶုၼ်ႁေႃၶမ်းၼႆႉ ယွၼ်ႉဝႃႈမၼ်းၸဝ်ႈပဵၼ်ၽူႈဢၼ်ၵျၢင်ႉၵမ်ၸွမ်းထမ်း ပဵၼ်ၶုၼ်ႁေႃၶမ်းဢၼ်မီးသိၼ်မီးထမ်းလႄႈ ထိုင်ၼင်ႇဝၼ်းၼိုင်ႈ မၼ်းၸင်ႇလႆႈသင်ႇလၢတ်ႈ ဢၼ်ပဵၼ်ၵူၼ်းဢၼ်လုမ်းလႃးၶူၼ်ႁူဝ်မၼ်းၸဝ်ႈလႄႈ ဢၼ်လုမ်းလႃးၼူတ်ႇမၼ်းၸဝ်ႈဝႃႈ သင်ဝႃႈသူႁၼ်ၼိူဝ်ၵွၵ်းႁူဝ်ၵဝ်ၼႆႉ မီးၶူၼ်ႁူဝ်ႁွၵ်ႇသေ သဵၼ်ႈသဵၼ်ႈၸိုင် မွၵ်ႇလၢတ်ႈၵဝ်ၼႃႈၼႆသေ ၸင်ႇလႆႈသင်ႇလၢတ်ႈဝႆႉယူႇယဝ်ႉ။ ထိုင်ၼင်ႇဝၼ်းၼိုင်ႈ ဢၼ်ပဵၼ်ၵူၼ်းလုမ်းလႃးၶူၼ်ႁူဝ်မၼ်းၸဝ်ႈလႄႈ ဢၼ်လုမ်းလႃးၼူတ်ႇမၼ်းၸဝ်ႈ ၸင်ႇလႆႈႁၼ်ၼိူဝ်ၵွၵ်းႁူဝ်ၶုၼ်ႁေႃၶမ်း မီးၶူၼ်ႁူဝ်ႁွၵ်ႇသဵၼ်ႈၼိုင်ႈလႄႈ ၸင်ႇလႆႈလဝ်ႈလၢတ်ႈၶုၼ်ႁေႃၶမ်းယူႇယဝ်ႉ။ ၶုၼ်ႁေႃၶမ်းႁပ်ႉႁူႉယဝ်ႉသေ ၸင်ႇလႆႈၵႂႃႇမွၵ်ႇလၢတ်ႈ ဢၼ်ပဵၼ်လုၵ်ႈၸၢႆးမၼ်းၸဝ်ႈဝႃႈ ယွၼ်ႉဝႃႈၼိူဝ်ၵွၵ်းႁူဝ်မၼ်းၸဝ်ႈ မီးၶူၼ်ႁူဝ်ႁွၵ်ႇသဵၼ်ႈၼိုင်ႈလႄႈ မၼ်းၸဝ်ႈတေဢွၵ်ႇဝၢင်းႁေႃသေ တေၵႂႃႇၵျၢင်ႉၵမ်တြႃးၼႂ်းထိူၼ်ႇၼႆယူႇယဝ်ႉ။ မိူၼ်ၼၼ်ၼင်ႇၵဝ်ႇ ပၢၼ်သိုပ်ႇပၢၼ် ဢၼ်ပဵၼ်လုၵ်ႈမၼ်းၸဝ်ႈလႄႈ ဢၼ်ပဵၼ်လၢၼ်မၼ်းၸဝ်ႈၸိူဝ်းၼၼ်ႉၵေႃႈ ၸင်ႇလႆႈဢုပ်ႉပိူင်ႇဝၢၼ်ႈမိူင်းသေ ပေႃးဝႃႈႁပ်ႉႁူႉဝႃႈ ၼိူဝ်ၵွၵ်းႁူဝ်ၶဝ် မီးၶူၼ်ႁူဝ်ႁွၵ်ႇၵေႃႈ ၸင်ႇလႆႈဢွၵ်ႇဝၢင်းႁေႃသေ ၸင်ႇလႆႈၵႂႃႇၵျၢင်ႉၵမ်တြႃးၼႂ်းထိူၼ်ႇယူႇယဝ်ႉ။ တင်ႈတႄႇပၢၼ်ၶုၼ်ႁေႃၶမ်းမၶတေႇဝ ပၢၼ်သိုပ်ႇပၢၼ်ၶုၼ်ႁေႃၶမ်းပထုၼ်ႇထိ 831,999 ၸင်ႇဢုပ်ႉပိူင်ႇဝၢၼ်ႈမိူင်းမိတ်ႉထိလႃႇယူႇယဝ်ႉ။ ၶုၼ်ႁေႃၶမ်းၼႆႉ ၸင်ႇမီးလုၵ်ႈၸၢႆး ၸိုဝ်ႈႁွင်ႉဝႃႈ ၸဝ်ႈၸၢႆးၼေႇမိၼႆယူႇယဝ်ႉ။ ၸဝ်ႈၸၢႆးၼေႇမိၼႆႉ ပဵၼ်ၵေႃႉဢၼ်ၵျၢင်ႉၵမ်ၸွမ်းထမ်းသေ ဝၢႆးပေႃႈမၼ်းဢွၵ်ႇဝၢင်းႁေႃ ၵႂႃႇၵျၢင်ႉၵမ်တြႃးၼႂ်းထိူၼ်ႇၼၼ်ႉ ၸဝ်ႈၸၢႆးၼေႇမိ ၸင်ႇပုတ်ႈႁၢင်ႈႁေႃ ပဵၼ်ၶုၼ်ႁေႃၶမ်း ဢုပ်ႉပိူင်ႇမိူင်းမိတ်ႉထိလႃႇယူႇယဝ်ႉ။ ၶုၼ်လူင်ၼေႇမိၼႆႉ ပဵၼ်ၶုၼ်မိူင်းမိတ်ႉထိလႃႇ ဢၼ်တိုဝ်းၵမ်ထမ်း ၵျၢင်ႉၵမ်ထမ်း ၶုၼ်ၸဝ်ႈၼိုင်ႈ။ မၼ်းၸဝ်ႈႁဵတ်းတႃႇၼ ၵၢၼ်သီႇလသေ တိုၵ်းသူၼ်းႁႂ်ႈၵူၼ်းမိူင်း တိုဝ်းၵမ်ၸွမ်းယူႇ။ ယွၼ်ႉမၼ်းၸဝ်ႈၶႂ်ႈႁူႉၽွၼ်းလီ တႃႇၼလႄႈ သီႇလ ဢၼ်လႂ်ယႂ်ႇၼႆသေ တူဝ်ၸဝ်ႈၶုၼ်ဢိၼ်း လႆႈလူင်းမႃးသပ်းလႅင်းၼႄမၼ်းၸဝ်ႈ လွင်ႈဝႃႈ ၽွၼ်းလီသီႇလ ယႂ်ႇလိူဝ်တႃႇၼၼႆသေ ၶုၼ်ဢိၼ်းၸင်ႇလႆႈပွၵ်ႈမိူဝ်းတီႈမိူင်းၽီၶိုၼ်းယူႇယဝ်ႉ။ ဝၢႆးသေၶုၼ်ဢိၼ်းလႆႈပွၵ်ႈမိူဝ်းမိူင်းၽီယဝ်ႉၵေႃႈ တီႈမိူင်းၽီၸင်ႇလႆႈမီးပၢင်ၵုမ်ၵၼ်သေ ဢၼ်ပဵၼ်ၶုၼ်ၽီၸိူဝ်းၼၼ်ႉ ၸင်ႇလႆႈထၢမ်တီႈၶုၼ်ဢိၼ်းဝႃႈ ၸဝ်ႈၶုၼ်ဢိၼ်းတီႈၶႃႈ ၸဝ်ႈႁဝ်းၵျႂႃႉၵႂႃႇတၢင်းလႂ်မႃးတီႈၶႃႈ ၼႆယူႇယဝ်ႉ။ ဢၼ်ပဵၼ်ၶုၼ်ဢိၼ်းၵေႃႈ ၸင်ႇတွပ်ႇဝႃႈ မၼ်းၸဝ်ႈလႆႈၵျႂႃႉၵႂႃႇတီႈၶုၼ်လူင်ၼေႇမိ လႆႈၵႂႃႇၵႄႈပၼ်ႁႃ သပ်းလႅင်းလွင်ႈပၼ်ႁႃ လွင်ႈယုမ်ႇယမ် တီႈၶုၼ်လူင်ၼေႇမိၼႆယူႇယဝ်ႉ။ ဢၼ်ပဵၼ်ၶုၼ်ၽီၸိူဝ်းၼၼ်ႉၵေႃႈ ၸင်ႇလႆႈယုၵ်ႉယွင်ႈဢၢမ်းဢေႃး ဢၼ်ပဵၼ်ၶုၼ်လူင်ၼေႇမိ လွင်ႈဢၼ်မီးသီႇလတဵမ်ထူၼ်ႈၼႆယူႇယဝ်ႉ။ ထိုင်ၼင်ႇယၢမ်းၼၼ်ႉ ဢၼ်ပဵၼ်ၶုၼ်ၽီၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈၶႂ်ႈၼပ်ႉယမ် ၶႂ်ႈဝႆႈသႃ ဢၼ်ပဵၼ်ၶုၼ်လူင်ၼေႇမိ ဢၼ်မီးသီႇလတဵမ်ထူၼ်ႈလႄႈ ၸင်ႇလႆႈၵႂႃႇလဝ်ႈလၢတ်ႈတီႈၶုၼ်ဢိၼ်း ႁႂ်ႈပၢင်းၸဝ်ႈၶုၼ်လူင်ၼေႇမိမႃးတီႈမိူင်းၽီၼႆယူႇယဝ်ႉ။ ၸွမ်းၼင်ႇဢၼ်ၶုၼ်ၽီၶဝ် ယွၼ်းတွင်းပၢၼ်ႇတီႈၶုၼ်ဢိၼ်းဝႃႈ ႁႂ်ႈမိူဝ်းပၢင်းဢဝ်ၶုၼ်ႁေႃၶမ်းလူင်ၼေႇမိ ၶိုၼ်ႈမႃးၼိူဝ်မိူင်းၽီၼႆလႄႈ ၶုၼ်ဢိၼ်းၵေႃႈ ၸင်ႇသင်ႇလၢတ်ႈတီႈၶုၼ်ၽီမၢတ်ႉတလီႇ မိူဝ်းႁွင်ႉဢဝ်ၶုၼ်လူင်ၼေႇမိ ၶိုၼ်ႈမႃးၼိူဝ်မိူင်းၽီယူႇယဝ်ႉ။ ယၢမ်းၼင်ႇၼၼ် ၶုၼ်ၽီမၢတ်ႉတလီႇ မိူဝ်းႁွင်ႉဢဝ်ၶုၼ်လူင်ၼေႇမိ ၶိုၼ်ႈၼိူဝ်လေႃႉရထႃးသေ ၶုၼ်ၽီမၢတ်ႉတလီႇ ၸင်ႇထၢမ်ၸဝ်ႈၶုၼ်ၼေႇမိဝႃႈ တေၶႂ်ႈၵႂႃႇတူၺ်းမိူင်းငရၢႆးဢွၼ်တၢင်းၶႃႈႁႃႉ ဢမ်ႇၼၼ် တေၶႂ်ႈၵႂႃႇတူၺ်းမိူင်းၽီဢွၼ်တၢင်းၶႃႈၼႄႇ။ ၶုၼ်လူင်ၼေႇမိ ၸင်ႇတွပ်ႇဝႃႈ မၢတ်ႉတလီႇ ၵႂႃႇတူၺ်းမိူင်းငရၢႆးဢွၼ်တၢင်းလႄႈ ၼႆယူႇယဝ်ႉ။ ဝၢႆးသေၵႂႃႇၽႅဝ်မိူင်းငရၢႆးတီႈၼိုင်ႈ ၶုၼ်ၽီမၢတ်ႉတလီႇ ၸင်ႇလႆႈလဝ်ႈလၢတ်ႈတီႈၶုၼ်လူင်ၼေႇမိဝႃႈ ၸဝ်ႈၶုၼ်လူင်ၼေႇမိတီႈၶႃႈ ၼႆႉပဵၼ်မိူင်းငရၢႆးဝေႇတရၼီႇ ႁွင်ႈၶိူဝ်းဝၢႆႇၼမ်ဢေႃႈ။ ၵူၼ်းၸိူဝ်းဢၼ်ဢဝ်ႁႅင်းတူဝ် ႁႅင်းၶူဝ်းၶွင် ႁႅင်းဢႃႇၼႃႇသေ ပေႉၵိၼ်ပိူၼ်ႈၼၼ်ႉ လႆႈမႃးတူၵ်းငရၢႆးၼႆႉဢေႃႈ။ ၽီငရၢႆးၶဝ် ဢဝ်ၶွၼ်ႉဢဝ်ႁွၵ်ႇထုပ်ႉတႅင်း ၵူၼ်းတူၵ်းငရၢႆး တေႃႇပေႃးတူၵ်းထိုင်ၼႂ်းႁွင်ႈယဝ်ႉ။ ၼႂ်းႁွင်ႈမႆႈၼၼ်ႉ မီးဝႆႉၶိူဝ်းဝၢႆၼမ် ဢၼ်ပၢႆမၼ်းၽၢႆမိူၼ်မိတ်ႈ တဵမ်ႁွင်ႈဝႆႉ။ ၵူၼ်းတူၵ်းငရၢႆး လႆႈတူၵ်းသဵပ်ႇသႂ်ႇၼၢမ်ႇၸိူဝ်းၼၼ်ႉ တူၵ်းၶႃႈႁိုင်ႁီး ၸွမ်းၼင်ႇဢၵုသူဝ်ႇမီးဝႆႉၼႆယဝ်ႉ။ ယဝ်ႉၵေႃႈ ၶုၼ်ၽီမၼ်ႇတရေႇ ၸင်ႇလႆႈဢဝ်ၶုၼ်လူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈၶုၼ်လူင်ၼေႇမိတီႈၶႃႈၼႆႉ ပဵၼ်ငရၢႆးသုၼၶ မႃႇၽီႇလူးဢေႃႈ။ ၵူၼ်းဢၼ်ၽီႇၼဵဝ်သေ သႄႉၼႄးၶႃႉၶၢႆၸိုဝ်ႈ ၸဝ်ႈၽူႈလီၶဝ် ႁၢမ်ႈသေလွင်ႈလူႇတၢၼ်းၼၼ်ႉ လႆႈမႃးတူၵ်းဢေႃႈ။ မႃလူင်မီးသီၵူႈပိူင်ပိူင် ဢၼ်ၼႂ်းသူပ်းဢွၵ်ႇၾႆးလႅင်ၼၼ်ႉ ၶူပ်းၵၢပ်ႈသိၵ်ႇၵိၼ် ၸိူဝ်းတူၵ်းငရၢႆး တေႃႇထိုင်ဢွၵ်းလုၵ်ႇၶဝ်ပုၼ်ႉၼႆယဝ်ႉ။ ဝၢႆးၼၼ်ႉ ၶုၼ်ၽီမၼ်ႇတရေႇ ၸင်ႇဢဝ်ၶုၼ်လူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈၶုၼ်လူင်တီႈၶႃႈၼႆႉ ပဵၼ်ငရၢႆးသၢတ်ႈသေႃးတိ လိၼ်လဵၵ်းလႅင်ၼႆဢေႃႈ။ ၵူၼ်းၸိူဝ်းဢမ်ႇႁၼ်လီ တီႈၼိူဝ်ၸဝ်ႈၽူႈလီၶဝ်သေ ႁဵတ်းႁၢႆႉတေႃႇၶဝ်ၸိူဝ်းၼၼ်ႉ လႆႈမႃးတူၵ်းငရၢႆးၼႆဢေႃႈ။ ၽီငရၢႆးၶဝ် ဢဝ်ၶွၼ်ႉၾႆးလူင် ထုပ်ႉပေႃႉၵူၼ်းတူၵ်းငရၢႆး ဢၼ်ပႆယူႇၼၼ်ႉ ႁႂ်ႈလူမ်ႉၼွၼ်းသေ သိုပ်ႇထုပ်ႉပေႃႉ တေႃႇပေႃးယွၵ်းယွႆးတင်းတူဝ်ၼႆယဝ်ႉ။ ဝၢႆးၼၼ်ႉ ၶုၼ်ၽီမၼ်ႇတရေႇ ၸင်ႇလႆႈဢဝ်ၶုၼ်လူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈႁဝ်းတီႈၶႃႈၼႆႉ ပဵၼ်ငရၢႆးၶုမ်ၾႆးလႅင်ဢေႃႈ။ ၵူၼ်းဢၼ်လၵ်ႉဢဝ်လႅၼ်ဢဝ်ၶူဝ်းလူႇတၢၼ်းၼၼ်ႉ လႆႈမႃးတူၵ်းမိူင်းငရၢႆးတီႈၼႆႈဢေႃႈ။ ၽီငရၢႆးၶဝ် ဢဝ်လၢၵ်ႈၼၢၵ်ႈၵူႈပိူင် တႅင်းတမ်ၶဝ်။ ပေႃးၶဝ်ဝူင်ႈတူၵ်းၶုမ်ၾႆးၸိုင် သမ်ႉဢဝ်ထၢၼ်ႇၾႆးလႅင်ဝုၼ်းဝုၼ်း ထွၵ်ႇသႂ်ႇႁူဝ်ၶဝ် ဢမ်ႇထၢတ်ႇဢမ်ႇဝၢႆး လႆႈၶၢမ်ႇတုၵ်ႉယၢၵ်ႈႁိုင်ႁီး ၸွမ်းၼင်ႇဢၵုသူဝ်ႇမီးဝႆႉၼၼ်ႉဢေႃႈ ၼႆယူႇယဝ်ႉ။ ဝၢႆးၼၼ်ႉ ၶုၼ်ၽီမၼ်ႇတရေႇ ၸင်ႇဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈၶုၼ်လူင်ၼေႇမိတီႈၶႃႈၼႆႉ ပဵၼ်ငရၢႆးမေႃႈတွင်းလႅင် ၼမ်ႉၽူတ်ႉပၢတ်ႉပၢတ်ႉသေ ယႂ်ႇတၢၼ်ႇလွႆၼၼ်ႉဢေႃႈ။ ၵူၼ်းဢၼ်မၢပ်ႇမႆႁႅမ်တၢႆ ၽူႈမီးသိၼ်ၶဝ်ၸဝ်ႈၼၼ်ႉ လႆႈမႃးၶၢမ်ႇဝူတ်ႈဝဵၼ်းတီႈၼႆႈဢေႃႈ။ ၽီငရၢႆးလူင်ၶဝ် ယိပ်းၵမ်ဢဝ်တိၼ်ၵူၼ်းတူၵ်းငရၢႆးၼၼ်ႉသေ ပႅတ်ႈသႂ်ႇၼႂ်းမေႃႈမႆႈလႄႈ လႆႈၶၢမ်ႇတုၵ်ႉလိူတ်ႇမႆႈ ၸူမ်ၽုတ်းၸူမ်မႅၼ်းယူႇဢေႃႈ။ ၵမ်းၼၼ်ႉ ၶုၼ်ၽီမၼ်ႇတရေႇ ၸင်ႇဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၶုၼ်လူင်ၼေႇမိတီႈၶႃႈ ၼႆႉပဵၼ်တုတိယလေႃးႁ ၵုမ်ႇပီႇငရၢႆး သိုၵ်းတွင်းလႅင်သေ ပဵၼ်တီႈလႃႈၼမ်ႉ ဢမ်ႇၼၼ် တမ်ႇငႃႇၶဝ် လႆႈမႃးတူၵ်းၼၼ်ႉဢေႃႈ။ ၽီငရၢႆး ဢဝ်သိုၵ်းတွင်းလႅင်လိူတ်ႇမႆႈ မတ်ႉဢဝ်မိုဝ်းလႄႈၶေႃး ၸိူဝ်းၶဝ်တူၵ်းငရၢႆးၼၼ်ႉသေ ဢီးယမ်တမ်တူၵ်းၼႂ်းမေႃႈၾႆးလူင် ဢၼ်ၽူတ်ႉပၢတ်ႉပၢတ်ႉၼၼ်ႉယဝ်ႉ။ ၶုၼ်ၽီမၼ်ႇတရေႇ ၸင်ႇဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၶုၼ်လူင်တီႈၶႃႈၼႆႉ ပဵၼ်ငရၢႆးႁွင်ႈတဝ်ႈၾႆးလႅင်ဢေႃႈ။ ၵူၼ်းဢၼ်ဢဝ်မၢၵ်ႇႁိၼ်မၢၵ်ႇသၢႆး သႂ်ႇလေႃးၶဝ်ႈသၢၼ်ထူဝ်ႇသေၶၢႆ ၵူၼ်းယိပ်းလုၵ်ႈၶၼ်ဢမ်ႇမၢၼ်ႇၼၼ်ႉ လႆႈမႃးတူၵ်းငရၢႆးတီႈၼႆႈဢေႃႈ။ လႆႈပႆၼိူဝ်ပႃႇတဝ်ႈလႅင်မႆႈလူင်လႄႈ ႁိူဝ်ႉၼႃႇသေ လူင်းဝၵ်ႉၵိၼ်ၼမ်ႉၵေႃႈ ယဵၼ်းပဵၼ်တဝ်ႈၾႆးလႅင်လႄႈ မႆႈသူပ်း မႆႈၶေႃး မႆႈတွင်ႉသေ ႁၢၵ်ႈဢွၵ်ႇ ၶီႈဢွၵ်ႇတဝ်ႈၾႆးလႅင်ၼႆယဝ်ႉ။ ၶုၼ်ၽီမၼ်ႇတရေႇ ၸင်ႇဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈၶုၼ်ႁေႃၶမ်းလူင်ၼေႇမိတီႈၶႃႈၼႆႉ ပဵၼ်သတ်ႉတိႁတငရၢႆးတႅင်းသွႆႉၼႆသေ ပဵၼ်တီႈၵူၼ်းဢၼ်လၵ်ႉၶူဝ်းပိူၼ်ႈ ဢၼ်ႁိမ်ၸိမ်းဢဝ်ၶူဝ်းပိူၼ်ႈမႃးထုၵ်ႇတၢမ်ႇၼႆယဝ်ႉ။ ၽီငရၢႆးၶဝ် ဢုမ်ႇလွမ်ႈဝႆႉၵူႈၽၢႆႇ ဢွၼ်ၵၼ်ဢဝ်လဵၵ်းၾႆးလႅင် တမ်တႅင်းသႂ်ႇၵူၼ်းတူၵ်းငရၢႆး ပွင်ႇၶၢတ်ႇၵူႈၽၢႆႇၵူႈပႃႈၼၼ်ႉသေ လႆႈၶၢမ်ႇတုၵ်ႉယၢၵ်ႈလူင်ၼႆႉယူႇယဝ်ႉ။ ဝၢႆးၼၼ်ႉ ၶုၼ်ၽီမၼ်ႇတရေႇ ၸင်ႇႁွင်ႉဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈႁေႃၶမ်းလူင်ၼႆႉ ပဵၼ်သုၼႃႇပၼ်ႇၼငရၢႆး သိုၵ်းလဵၵ်းၼၢမ်သေ ပဵၼ်တီႈလႃႈၼိူဝ်ႉလႃႈၼမ်ႉ ဢမ်ႇၼၼ် ၸဝ်ႈၵုမ်ႇပၼီႇ ၼိူဝ်ႉၼိူဝ်ႉပႃပႃၶဝ် လႆႈမႃးတူၵ်းၼၼ်ႉဢေႃႈ။ ၽီငရၢႆးၶဝ် ဢဝ်သိုၵ်းလဵၵ်းၼၢမ်မတ်ႉသေ တိုတ်ႉလၢၵ်ႈဝိုတ်ႉဝိုတ်ႉ ဢဝ်ၶွၼ်ႉ ဢဝ်ႁွၵ်ႇ ဢဝ်ၽႃႉမိတ်ႈ ထုပ်ႉတႅင်းလႄႈ လႆႈၶၢမ်ႇတုၵ်ႉၶႁႅင်းႁႅင်းယူႇယဝ်ႉ။ ၵမ်းၼၼ်ႉ ၶုၼ်ၽီမၼ်ႇတရေႇ ၸင်ႇဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၶုၼ်ႁေႃၶမ်းလူင်ၼေႇမိတီႈၶႃႈၼႆႉ ပဵၼ်မုတၵရိသငရၢႆး ၶုမ်ၶီႈသေ ပဵၼ်တီႈၵူၼ်းၵိၼ်သူးၵိၼ်လၢပ်ႈ တတ်းသိၼ်ဢမ်ႇၸွမ်းတြႃးၶဝ် လႆႈမႃးတူၵ်းၼႆယဝ်ႉ။ ၶီႈၸိူဝ်းၼႆႉ မဵၼ်တူႇသေဢမ်ႇၵႃး မႆႈလိူတ်ႇဢွၵ်ႇၵႂၼ်းတူၺ်းတူၺ်းဝႆႉသေ ၸိူဝ်းၶဝ်ယၢမ်ႈၵိၼ်သူးလၢပ်ႈၼၼ်ႉ လႆႈမႃးဝၵ်ႉၵိၼ်ၶီႈမဵၼ်မႆႈ သႆႈၵေႃႈလၢၼ်ႈၶၼ်သႆႈယူႇယဝ်ႉ။ ၶုၼ်ၽီမတ်ႉတလိ ၸင်ႇဢဝ်ၶုၼ်ႁေႃၶမ်းလူင်ၼေႇမိ ၵႂႃႇထႅင်ႈတီႈၼိုင်ႈ။ ၸဝ်ႈၶုၼ်ၼေႇမိတိၶႃႈၼႆႉ ပဵၼ်လေႃးႁိတပုၵ်ႉပငရၢႆး ၼွင်လိူတ်ႈၼဝ်ႈသေ ပဵၼ်တီႈၵူၼ်း ၵေႃႉဢၼ်ဢမ်ႇၼပ်ႉယမ် ပေႃႈထဝ်ႈမႄႈၵႄႇ သင်ႇၶႃႇယၢၼ်းၶဝ်ၸဝ်ႈသေ လူလၢႆမိပ်ႇငႅၼ်းၼၼ်ႉ လႆႈမႃးတူၵ်းတီႈၼႆႈဢေႃႈ။ ၵူၼ်းတူၵ်းငရၢႆးၶဝ် ဢွၼ်ၵၼ်ၵွပ်ႇၵိၼ်ၼမ်ႉၼွင်လိူတ်ႈၼဝ်ႈ ဢၼ်ဢွၵ်ႇဢၢႆၵွၼ်း လိူတ်ႈမႆႈမဵၼ်တူႇၼၼ်ႉယူႇယဝ်ႉ။ ၵမ်းၼၼ်ႉ ၶုၼ်ၽီမတ်ႉတလိ ၸင်ႇဢဝ်ၶုၼ်လူင်ၼေႇမိ ၵႂႃႇမိူင်းငရၢႆးထႅင်ႈတီႈၼိုင်ႈ။ ၶုၼ်ၽီမတ်ႉတလိ ၸင်ႇလဝ်ႈလၢတ်ႈတီႈၸဝ်ႈၶုၼ်ၼေႇမိ လၢတ်ႈဝႃႈ ၸဝ်ႈၶုၼ်ၼေႇမိတိၶႃႈၼႆႉ ပဵၼ်ငရၢႆးသိၵ်ႇၼိူဝ်ႉသိၵ်ႇၼင်ဢေႃႈ။ ၵူၼ်းၵႃႉၸိူဝ်းတၢင်ႇၶၼ်ၵုၼ်ႇသုင်ပူၼ်ႉလူၼ်ႉလိူဝ် ၵိၼ်သိၵ်းတွၵ်ႇသွၵ်းၼိူဝ်ပိူၼ်ႈလႄႈသင်၊ ၵူၼ်းပွႆးၸႃးၵိၼ်လူမ်ၼိူဝ်ၵူၼ်းသိုဝ်ႉၶၢႆလႄႈသင် လႆႈမႃးတူၵ်းငရၢႆးၼႆႉဢေႃႈ။ ၽီငရၢႆးၶဝ် ဢဝ်ၶေႃလဵၵ်းလႅင်မႆႈလိူတ်ႇၵွင်ႉသူပ်းၶဝ် သၼ်ႇႁုၵ်ႉတႂ်ႈႁုၵ်ႉၼိူဝ် ထုပ်ႉပေႃးယဵပ်ႇယမ် ၽၼ်းတႅင်းမိူၼ်ၼင်ႇပိူၼ်ႈယႃႉဝူဝ်းၶႃႈယဝ်ႉ။ ဝၢႆးသေလဝ်ႈလၢတ်ႈတီႈၸဝ်ႈၶုၼ်ၼေႇမိယဝ်ႉၵေႃႈ ဢၼ်ပဵၼ်ၶုၼ်ၽီမတ်ႉတလိ ၸင်ႇဢဝ်လေႃႉရထႃးမၼ်း ၵႂႃႇထႅင်ႈမိူင်းငရၢႆးထႅင်ႈတီႈၼိုင်ႈ။ ၸင်ႇလႆႈလဝ်ႈလၢတ်ႈတီႈၶုၼ်လူင်ၼေႇမိဝႃႈ ၸဝ်ႈၶုၼ်လူင်ၼေႇမိတိၶႃႈၼႆႉ ပဵၼ်ငရၢႆးတုမ်လဵၵ်းၶိုတ်းသေ မႄႈႁိူၼ်းၸိူဝ်းလဵၼ်ႈၽူဝ်ၼွႆႉၸိူဝ်းၼၼ်ႉ လႆႈမႃးတူၵ်းတီႈၼႆႈဢေႃႈ။ ၼၢင်းယိင်းမၢင်ၵေႃႉ ႁူဝ်ပုတ်း ၶေႃးပုတ်း တိၼ်ပုတ်း မိုဝ်းပုတ်း တူဝ်ပွင်ႇပဵၼ်ႁူး လႆႈၼွၼ်းၵိင်ႈၼိူဝ်လိၼ်လႅင်မႆႈသေ တူၵ်းလဵၵ်းလႅင် လိူတ်ႇလိူတ်ႇမႆႈမႆႈ ဢၼ်မီးၼၢမ်ၼၼ်ႉ ၶိုတ်းၵိင်ႈသႂ်ႇၼိူဝ်ၶဝ်ယဝ်ႉ။ ဝၢႆးသေလဝ်ႈလၢတ်ႈတီႈၶုၼ်ႁေႃၶမ်းၼေႇမိယဝ်ႉၵေႃႈ ဢၼ်ပဵၼ်ၶုၼ်ၽီမတ်ႉတလိ ၸင်ႇဢဝ်လေႃႉရထႃးမၼ်း ၵႂႃႇမိူင်းငရၢႆးထႅင်ႈတီႈၼိုင်ႈ။ ၸင်ႇလႆႈလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ လၢတ်ႈဝႃႈ ၸဝ်ႈၶုၼ်ၼေႇမိတိၶႃႈၼႆႉ ပဵၼ်ငရၢႆးဢဝ်ႁူဝ်ပၵ်းၶိတ်းတူၵ်းဢေႃႈ။ ပဵၼ်တီႈၵူၼ်းၸၢႆးၸိူဝ်းလၵ်ႉၵူတ်းမေးပိူၼ်ႈ ၸိူဝ်းလူလၢႆၵၼ်ႉသၼ်ႇၼၢင်းယိင်းၼၼ်ႉ လႆႈမႃးတူၵ်းငရၢႆးၼႆႉဢေႃႈ။ ၽီငရၢႆးၺွပ်းၸၼ်တိၼ်ၶဝ်သေ ဢဝ်ႁူဝ်ၶဝ်ပၵ်းၶိတ်း ထိုမ်ႈတူၵ်းသႂ်ႇလုၵ်ႈၾႆးငရၢႆးလိူတ်ႇမႆႈၼႆယဝ်ႉ။ ဝၢႆးၼၼ်ႉ ဢၼ်ပဵၼ်ၶုၼ်ၽီမတ်ႉတလိ ၸင်ႇဢဝ်လေႃႉရထႃး ဢၼ်မီးၸဝ်ႈၶုၼ်ၼေႇမိၼၼ်ႉသေ ၵႂႃႇထႅင်ႈတီႈၼိုင်ႈ။ ၸင်ႇၵႂႃႇတီႈမိူင်းငရၢႆးထႅင်ႈတီႈၼိုင်ႈ။ ၸင်ႇလႆႈလဝ်ႈလၢတ်ႈတီႈၸဝ်ႈၶုၼ်ၼေႇမိ လဝ်ႈလၢတ်ႈဝႃႈ ၸဝ်ႈၶုၼ်လူင်ၼေႇမိတိၶႃႈၼႆႉ ပဵၼ်ငရၢႆးတူၼ်ၼၢမ်မႆႉၼိဝ်ႉဢေႃႈ။ ပဵၼ်တီႈၵူၼ်းမိတ်ႉသႃႇ ဢမ်ႇယုမ်ႇၵုသူဝ်ႇဢၵုသူဝ်ႇ ဢမ်ႇယုမ်ႇတႃႇၼ သီႇလ ၽႃႇဝၼႃႇသေ ၸိူဝ်းယုမ်ႇၽီ ဝႆႈၽီ ယုမ်ႇၸဝ်ႈၽုတ်ႇၸိူဝ်းၼၼ်ႉ လႆႈမႃးၶၢမ်ႇငရၢႆးၼႆႉဢေႃႈ။ ၽီငရၢႆးဢဝ်ႁွၵ်ႇတမ်တႅင်း ၸႂ်ႉၶဝ်ၶိုၼ်ႈတူၼ်ႈမႆႉၼိဝ်ႉၼၢမ် ဢၼ်သုင် 1 ယူႇသၼႃႇ ဢၼ်ဢွၵ်ႇဢၢႆၾႆးလႅင်သၢင်းဢၢင်းၼၼ်ႉၼႆယဝ်ႉ။ ၼၢမ်ၸူၵ်ႉမႆႈလိူတ်ႇ တုၵ်ႉၶယႂ်ႇႁႅင်းတႄႉတႄႉၼႆယဝ်ႉ။ ဢၼ်ပဵၼ်ၶုၼ်ၽီမတ်ႉတလိ ဢၼ်ဢဝ်လေႃႉရထႃး တၢင်ႇၸဝ်ႈၶုၼ်လူင်ၼေႇမိ လႄႇမိူင်းငရၢႆး တီႈၼိုင်ႈယဝ်ႉတီႈၼိုင်ႈသေ ၵမ်းၼၼ်ႉ ၶုၼ်ၽီမတ်ႉတလိ ၸင်ႇလႆႈဢဝ်ၸဝ်ႈၶုၼ်လူင်ၼေႇမိ ၵႂႃႇလႄႇတီႈမိူင်းၽီယူႇယဝ်ႉ။ ၵမ်းၼၼ်ႉ ၸင်ႇၵႂႃႇၽႅဝ်တီႈမိူင်းၽီတီႈၼိုင်ႈ။ ၸင်ႇလႆႈလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ လဝ်ႈလၢတ်ႈဝႃႈ ၸဝ်ႈၶုၼ်လူင်ၼေႇမိတိၶႃႈၼႆႉ ပဵၼ်ႁေႃၵႅဝ်ႈႁေႃသႅင် ႁႃႈၸၼ်ႉၼၢင်းၽီ ၽီရၼီႇ ဢၼ်ၵႂၢင်ႈ 12 ယူႇသၼႃႇ မီးဢၢႆႁွမ်ႁူၺ်းႁူၺ်း လီယိူမ်ႈလီတူၺ်းၼၼ်ႉၶႃႈဢေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းၼၢင်းပဵၼ်ၶႃႈၸႂ်ႉပူႇၽၢမ်း လႆႈတၢင်တူဝ်ပူႇၽၢမ်းဝႆႉၸႂ်လီ သီၸႂ်ၶၢဝ် ႁုင်ၶဝ်ႈသွမ်းၽၵ်းသွမ်း တူႇတၢၼ်းသင်ႇၶႃႇၸဝ်ႈပႅတ်ႇတူၼ် ၵူႈဝၼ်းလႄႈ ၸင်ႇလႆႈမႃးပဵၼ်ၼၢင်းၽီႁၢင်ႈလီ ဢၼ်မီးၼၢင်းၽီႁဵင်ၼိုင်ႈ ဢွမ်ႇလွမ်ႉ ၵျေႃႇမူၼ်ႈသိူဝ်းယူႇယဝ်ႉ။ ၵမ်းၼၼ်ႉ ၶုၼ်ၽီမတ်ႉတလိ ၸင်ႇဢဝ်လေႃႉရထႃးမၼ်း ဢၼ်မီးၶုၼ်လူင်ၼေႇမိၼၼ်ႉ ၵႂႃႇလႄႇတူၺ်းမိူင်းၽီထႅင်ႈတီႈၼိုင်ႈ။ ၸင်ႇလႆႈလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ လဝ်ႈလၢတ်ႈဝႃႈ ၸဝ်ႈၶုၼ်လူင်ၼေႇမိတိၶႃႈၼႆႉ ပဵၼ်ႁေႃၶမ်းၸဵတ်းလင် ၶုၼ်ၽီသေႃးၼတဵင်ႇၼဢေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းၸၢႆးပဵၼ်ၽူႈမၢၵ်ႈၵေႃႉၼိုင်ႈ လႆႈႁဵတ်းလူႇတၢၼ်းဝိႁၢၼ်ၸဵတ်းလင် သိုပ်ႇလူႇၶူဝ်းၶွင်သီႇပိူင် တီႈသင်ႇၶႃႇ ႁပ်ႉသိၼ်ႁႃႈသိၼ်ပႅတ်ႇၵႂႃႇတေႃႇၸူဝ်ႈလႄႈ လႆႈမႃးၸၢမ်ႇပူၺ်ႈႁေႃၶမ်းၸဵတ်းလင် ဢၼ်ၼၢင်းၽီႁၢင်ႈလီႁဵင်ၼၢင်း ဢွမ်ႈလွမ်ႉဝႆႉၼၼ်ႉဢေႃႈ ၼႆယူႇယဝ်ႉ။ ၶုၼ်ၽီမတ်ႉတလိ ၸင်ႇဢဝ်လေႃႉရထႃးမၼ်း ၵႂႃႇထႅင်ႈတီႈၼိုင်ႈယဝ်ႉ လဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ လဝ်ႈလၢတ်ႈဝႃႈ ၸဝ်ႈၶုၼ်လူင်ၼေႇမိတိၶႃႈၼႆႉ ပဵၼ်ႁေႃၵႅဝ်ႈၼၢင်းၽီၽႃႇလိၵ ဢၼ်သုင် 25 ယူႇသၼႃႇ ဢၼ်မီးၼၢင်းၽီလွၼ်ႉလွၼ်ႉၼၼ်ႉယဝ်ႉ။ ၼၢင်းၽီၸုမ်းၼႆႉ မိူဝ်ႈၶဝ်ပဵၼ်ၵူၼ်းၼၼ်ႉ တိုၵ်းသူၼ်းၽွမ်ႉႁူမ်ႈၵၼ် ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇလႄႈ လႆႈမႃးၸၢမ်ႇပူၺ်ႈၸွမ်းၵၼ်ၼင်ႇၼႆၼႆယဝ်ႉ။ ၶုၼ်ၽီမႃႇတလီႇ ၸင်ႇဢဝ်လေႃႉရထႃးမၼ်းၵႂႃႇထႅင်ႈတီႈၼိုင်ႈ သိုပ်ႇလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ လဝ်ႈလၢတ်ႈဝႃႈ ၸဝ်ႈၶုၼ်လူင်ၼေႇမိတီႈၶႃႈ ၼႆႉပဵၼ်ႁေႃၵႅဝ်ႈဝူၺ်ႇလုရိယ ဢၼ်ၶုၼ်ၽီၼၢင်းၽီတင်းၼမ် ႁူမ်ႈၵၼ်ၸၢမ်ႇပူၺ်ႈယဝ်ႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၸိူဝ်းၶဝ်ၽွမ်ႉၵၼ်ယုမ်ႇယမ်ရတၼႃႇသၢမ်ၸဝ်ႈသေ သိၼ်မၼ်ႈၵိုမ်းယဝ်ႉ ႁဵတ်းလူႇသလွပ်ႈသႃလႃး ၵျွင်းၼွင် ၼမ်ႉမေႃႇ ၵႆႇၶူဝ် မႄးတၢင်းၸိူဝ်းၼႆႉလႄႈ လႆႈမႃးႁူမ်ႈၵၼ်ၸၢမ်ႇပူၺ်ႈတီႈႁေႃဝူၺ်ႇလုရိယ မူၼ်ႈသိူဝ်းၸႂ်လူၺ်ႈ ၵူႈၽၢႆႇၵူႈမၼ်းယူႇယဝ်ႉ။ ၶုၼ်ၽီမႃႇတလီႇ ၸင်ႇဢဝ်လေႃႉရထႃးမၼ်းၵႂႃႇမိူင်းၽီထႅင်ႈတီႈၼိုင်ႈ ၸင်ႇလႆႈသိုပ်ႇလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ လဝ်ႈလၢတ်ႈဝႃႈ ၸဝ်ႈၶုၼ်လူင်ၼေႇမိတီႈၶႃႈ ႁေႃဢၼ်မီးယွတ်ႈတင်းၼမ်ၼႆႉ ႁွင်ႉဝႃႈ ႁေႃၽလိၵၸၼ်ႉသွင်ၼႆဢေႃႈ။ ထႅင်ႈႁေႃၽၢႆႇၼိူဝ်ၼၼ်ႉ ႁွင်ႉဝႃႈ ႁေႃၽလိၵၸၼ်ႉသၢမ်ၼႆဢေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၸိူဝ်းၶဝ်လႆႈပဵၼ်ၽူႈမၢၵ်ႈ သမ်ႉယုမ်ႇယမ်ရတၼႃႇသၢမ်ၸဝ်ႈ ႁပ်ႉသိၼ်ႁႃႈသိၼ်ပႅတ်ႇ ႁဵတ်းလူႇတၢၼ်း ၼမ်ႉမေႃႇၼမ်ႉၼွင် သလွပ်ႈသႃလႃး ၵျွင်းၸိူဝ်းၼႆႉယဝ်ႉ။ ယွၼ်ႉၵုသူဝ်ႇၸိူဝ်းၼႆႉလႄႈ လႆႈမႃးၸၢမ်ႇပူၺ်ႈႁေႃၽလိၵသေ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီႁၢင်ႈလီဢွၼ်ႇ 1000 ဢွမ်ႇလွမ်ႉၵျေႃႇမူၼ်ႈသိူဝ်းၸႂ်ဝႆႉယူႇယဝ်ႉ။ ဝၢႆးၼၼ်ႉ ၶုၼ်ၽီမႃႇတလီႇ ၸင်ႇဢဝ်လေႃႉရထႃးမၼ်းၵႂႃႇထႅင်ႈတီႈၼိုင်ႈ ၸင်ႇလႆႈသိုပ်ႇလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ ၸဝ်ႈၶုၼ်လူင်ၼေႇမိတီႈၶႃႈ ၼႆႉပဵၼ်ႁေႃသႅင်တႃမႅဝ်း ဝူၺ်ႇလုရိယၸၼ်ႉသွင်ဢေႃႈ။ မိူဝ်ႈသႃႇသၼႃႇၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၶဝ်ပဵၼ်ၽူႈမၢၵ်ႈသေ သမ်ႉမီးၸႂ်ယုမ်ႇယမ်ရတၼႃႇသၢမ်ၸဝ်ႈ ဢဝ်ၶူဝ်းၶွင်သီႇပိူင် ၵမ်ႉထႅမ်သႃႇသၼႃႇ ႁဵတ်းၼမ်ႉမေႃႇၵေႃႇၼမ်ႉၼွင် ပွင်ၵျွင်းသလွပ်ႈလူႇသေ မီးသိၼ်မီးထမ်းတေႃႇသူဝ်ႈလႄႈ ၶုၼ်ၽီဝူၺ်ႇလုရိယ ႁူမ်ႈလူၺ်ႈၼၢင်းၽီဢွၼ်ႇၶဝ် လႆႈမႃးၸၢမ်ႇပူၺ်ႈၵတ်းယဵၼ်ၸႂ်ဝႆႉယူႇယဝ်ႉ။ ၶုၼ်ၽီမႃႇတလီႇ ၸင်ႇဢဝ်လေႃႉရထႃးမၼ်းၵႂႃႇလႄႇတူၺ်း မိူင်းၽီထႅင်ႈဢွင်ႈတီႈထႅင်ႈတီႈၼိုင်ႈ ၸင်ႇလႆႈလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ ၶုၼ်လူင်ၼေႇမိတီႈၶႃႈ ၼႆႉပဵၼ်ႁေႃၶမ်းႁိူဝ်ႈၶုၼ်ၽီၵၼ်ႇၸၼဢေႃႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵတ်ႉသပၼၼ်ႉ မၼ်းယၢမ်ႈပဵၼ်ၽူႈမၢၵ်ႈၵေႃႉၼိုင်ႈ ႁဵတ်းၵျွင်းၼွင် သလွပ်ႈသူၼ်သိူဝ်း ၼမ်ႉမေႃႇၼမ်ႉၼွင် ၵႆႇၶူဝ် ႁဵတ်းၽၵ်းတူလူႇတၢၼ်းယဝ်ႉ။ ၼပ်ႉယမ်သင်ႇၶႃႇၶဝ်ၸဝ်ႈသေ ၵမ်ႉထႅမ်လူႇတၢၼ်းၶဝ်ၸဝ်ႈသေ မၼ်းပဵၼ်ၵူၼ်းသိၼ်မၼ်ႈ မေႃပၼ်ႇထိင်းဢိၼ်ႇတရေႇယဝ်ႉ။ ယွၼ်ႉၽွၼ်းလီၼၼ်ႉသေ လႆႈမႃးၸၢမ်ႇပူၺ်ႈႁေႃၶမ်းႁိူဝ်ႈလူင် ဢၼ်ၼၢင်းၽီႁဵင်ပၢႆ ဢွမ်ႇလွမ်ႉမူၼ်ႈသိူဝ်းတွၼ်းတိူဝ်းၼၼ်ႉယဝ်ႉ။ ၶုၼ်ၽီမႃႇတလီႇ ၸင်ႇဢဝ်လေႃႉရထႃးမၼ်းၵႂႃႇလႄႇတူၺ်းထႅင်ႈမိူင်းၽီထႅင်ႈတီႈၼိုင်ႈ ၸင်ႇလႆႈလဝ်ႈလၢတ်ႈတီႈၸဝ်ႈၶုၼ်လူင်ၼေႇမိ ၶုၼ်လူင်ၼေႇမိတီႈၶႃႈ ဢၼ်သီၵႅဝ်ႈမၢပ်ႈႁိူဝ်ႈလူင် ပေႃးသုတ်းသၢႆတႃၼႆႉ ပဵၼ်ႁေႃဢႃႇၵႃႇသထႃးယဝ်ႉ။ မိူဝ်ႈၶဝ်ပဵၼ်ၵူၼ်းၼၼ်ႉ ၺႃးသႃႇသၼႃႇၽြႃးပဵၼ်ၸဝ်ႈၵတ်ႉသပသေ မီးၸႂ်သတ်ႉထႃႇ ၶဝ်ႈႁပ်ႉၵၼ်သႃႇသၼႃႇ တိုဝ်းၵမ်သိၼ်ထမ်း ႁွတ်ႈထိုင်ၸၼ်ႉဢရိယႃႇလႄႈ လႆႈမႃးပဵၼ်ၶုၼ်ၽီၼၢင်းၽီ ဢႃႇၵႃႇသထႃး ဢူႈၽုင်း ႁိူဝ်ႈႁိူင်းပိူင်းသႂ်ယူႇယဝ်ႉ။ ၶုၼ်ၽီမႃႇတလီႇ ဢွၼ်ဢဝ်ၶုၼ်လူင်ၼေႇမိ ဢႅဝ်ႇတူၺ်းမိူင်းၽီ ၸတုမႁႃႇရဵတ်ႈသေ ၶိုၼ်းဢွၼ်ၵၼ်ၶိုၼ်းၵႂႃႇမိူင်းၽီတဝတိင်ႇသႃႇယူႇယဝ်ႉ။ မိူဝ်ႈၵႂႃႇၽႅဝ်ၽၢႆႇဢွၵ်ႇဝဵင်းသုတ်ႉတသၼ တမ်ႈၽၵ်းတူ ၸိတ်ႉတၵုတၼၼ်ႉ လႆႈႁၼ်ႁုၼ်ႇႁၢင်ႈၶုၼ်ဢိၼ်းလႄႈ ၸင်ႇသပ်းလႅင်းၼႄ လွင်ႈလႆႈသွၼ်းႁဵတ်းႁုၼ်ႇႁၢင်ႈၼၼ်ႉယဝ်ႉ။ ၸဝ်ႈၶုၼ်ဢိၼ်းၼႆႉ ၸၢတ်ႈၵွၼ်ႇပဵၼ်ၸၢႆးမႃႇၶႃႉၵူၼ်းဝၢၼ်ႈမၸ်ႉၸလႃႉယဝ်ႉ။ တၢင်းတႂ်ႈၵေႃႈမၼ်း 30 ဢွၼ်ၵၼ်ၵႆႇၶူဝ် မႄးတၢင်း လၢင်ႉႁွင်ႈ ၶုတ်းၼွင် ၶိုင်ပွင် သလွပ်ႈသႃလႃး ႁဵတ်းပႃးသူၼ်သိူဝ်း ပုၼ်ႈတႃႇၵူၼ်းတင်းၼမ်လႄႈ တၢႆသေ တၢင်းတႂ်ႈၵေႃႈမၼ်း 30 လႆႈမႃးပဵၼ်ၶုၼ်ဢိၼ်းယဝ်ႉ။ ဝၢႆးပဵၼ်ၶုၼ်ဢိၼ်းယဝ်ႉ တင်းၶုၼ်ဢိၼ်းၵဝ်ႇ လႆႈၽႄမိူင်းသုတ်ႉတသၼ မႅင်ႇၵၼ်ၵေႃႉၶိုင်ႈသေ ၵွၼ်းၸိုင်ႈဝႆႉယူႇ။ ၶုၼ်ဢိၼ်းၵဝ်ႇသမ်ႉ ၵုမ်ႇမဝ်းမီးယူႇတႃႇသေႇလႄႈ ၽီၶဝ်တင်းလၢႆ ၸင်ႇႁူမ်ႈၶုၼ်ဢိၼ်းမႃးၶႃႈသေ ဢဝ်ၶုၼ်ဢိၼ်းၵဝ်ႇ ဝုတ်ႉတူၵ်းလွႆသဝ်ၽႃႉယဝ်ႉ။ ၸွမ်းလူၺ်ႈၵၢမ်ႇၶဝ်သေ ၸင်ႇမႃးပဵၼ်မိူင်းဢသူႇရႃႇလႄႈ ၶုၼ်ဢိၼ်းၵဝ်ႇၼၼ်ႉ ႁဵၵ်ႈၸိုဝ်ႈဝႃႈ ၶုၼ်ဢသူႇရႃႇၼႆယဝ်ႉ။ ၸဝ်ႈၶုၼ်ဢိၼ်းၼႆႉ မိူဝ်ႈတိုၵ်ႉပဵၼ်ၸၢႆးမႃႇၶႃႉၼၼ်ႉ မီးမေးသီႇၼၢင်းသေ ၸိူဝ်းၶဝ် ၼၢင်းသုထမ်ႇမႃႇ သုၼၼ်ႇတႃႇ သုသိၵ်ႉတႃႇတႄႉ ႁဵတ်းၵၢၼ်လီသေ ႁွတ်ႈမိူင်းၽီၸွမ်းၸဝ်ႈၶုၼ်ဢိၼ်းဝႆႉယူႇ။ ၼၢင်းသုၸႃႇတႃႇတႄႉ ဢမ်ႇႁဵတ်းၸွမ်းလႄႈ လႆႈၵႂႃႇတၢႆပဵၼ်ၼူၵ်ႉယၢင်းၸၢတ်ႈၼိုင်ႈ။ ၶိုၼ်းလႆႈပဵၼ်ၼၢင်းၵူၼ်းၽၢၼ်ၸၢတ်ႈၼိုင်ႈယဝ်ႉသေ ၶိုၼ်းမႃးပဵၼ်လုၵ်ႈယိင်းသၢဝ်ဢသူႇရႃႇယဝ်ႉ။ ဝၢႆးၼၼ်ႉ ၶုၼ်ၽီမတ်ႉတလီႇ ဢွၼ်ဢဝ်ၶုၼ်လူင်ၼေႇမိ ၵႂႃႇဢႅဝ်ႇတူၺ်းႁေႃၽီ သူၼ်ၽီ ၼွင်ၽီယဝ်ႉသေ သိုပ်ႇဢွၼ်ၶဝ်ႈၵႂႃႇၼႂ်းၸရွပ်ႈသုထမ်ႇမႃႇယဝ်ႉ။ ၶုၼ်ၽီၼၢင်းၽီၶဝ် ဢဝ်မွၵ်ႇမႆႉတွင်းလႅင်ၽီ မွၵ်ႇၽီၵူႈပိူင်ပိူင် ပူႇၸေႃႇႁပ်ႉတွၼ်ႈၶုၼ်ၼေႇမိယူႇယဝ်ႉ။ ၸရွပ်ႈသုထမ်ႇမႃႇၼႆႉ ဢဝ်ၵႅဝ်ႈသႅင်ၶပ်းႁဵတ်းဝႆႉသေ ပဵၼ်မႃးယွၼ်ႉတၢင်းလီၼၢင်းၽီသုထမ်ႇမႃႇယဝ်ႉ။ 3-4 လိူၼ်ၼိုင်ႈပွၵ်ႈ ပဵၼ်တီႈလူၼႄသဵၼ်ႈမၢႆၵူၼ်း ၸိူဝ်းႁဵတ်းတၢင်းလီတီႈမိူင်းၵူၼ်းၼၼ်ႉသေ ဢွၼ်ၵၼ်ႁူမ်ၸူမ်းႁွင်ႉသႃႇထုယဝ်ႉ။ ၸရွပ်ႈသုထမ်ႇမႃႇၼႆႉ တၢင်းၵႂၢင်ႈ 300 ယူႇၸၼႃႇသေ ပဵၼ်တီႈၽီၶဝ်ဢုပ်ႇၵုမ်တြႃးၵၼ်ယဝ်ႉ။ ၶုၼ်လူင်ၼေႇမိ ၶိုၼ်ႈၼင်ႈၼိူဝ်ပႃႇလၢင်ႇ ဢၼ်ၸဝ်ႈၶုၼ်ဢိၼ်းႁၢင်ႈႁႅၼ်းဝႆႉၼၼ်ႉယဝ်ႉ။ ၸဝ်ႈၶုၼ်ဢိၼ်း ဢဝ်မိူင်းၽီတႃႇဝတိင်ႇသႃႇ ၼွပ်ႈဢၢပ်ႈပၼ်သေတႃႉ ၶုၼ်လူင်ၼေႇမိဢမ်ႇႁပ်ႉ တေဢၢၼ်းပႂ်ႉၸမ်ပူၺ်လူၺ်ႈၵုသူဝ်ႇ ဢၼ်ၸဝ်ႈၵဝ်ႇႁဵတ်းၼၼ်ႉၵူၺ်းၼႆလႄႈ ၸင်ႇယွၼ်းဢၼုၺၢတ်ႈ ႁႂ်ႈလႆႈလူင်းမိူဝ်းမိူင်းၵူၼ်း ႁႂ်ႈလႆႈမိူဝ်းႁေႃးတြႃးပၼ်ၵူၼ်းမိူင်းၼႆယူႇယဝ်ႉ။ ၶုၼ်လူင်ၼေႇမိ ယူႇသဝ်းမိူင်းၽီ 7 ဝၼ်းယဝ်ႉသေ ၶိုၼ်းလူင်းမႃးမိူင်းၵူၼ်းယဝ်ႉ။ မႃးၶႆႈၼႄလွင်ႈတူဝ်ထူပ်းမိူင်းငရၢႆးမိူင်းၽီသေ သင်ႇသွၼ်ပွၼ်ႈတြႃးပၼ်ဝႃႈ ပေႃးႁဵတ်းၵၢၼ်ဢၵုသူဝ်ႇ တေလႆႈၵႂႃႇမိူင်းငရၢႆး၊ ပေႃးႁဵတ်းၵၢၼ်လီ တေလႆႈၵႂႃႇမိူင်းၽီၼႆယူႇယဝ်ႉ။ ဢေႃႈၶႃႈ ၸၢတ်ႈၶုၼ်ႁေႃၶမ်းလူင်ၼေႇမိ သုတ်းၵႂႃႇတီႈၼႆႈယဝ်ႉၶႃႈ။ ဢေႃႈၶႃႈ ၶွပ်ႈၸႂ်ပီႈၼွင်ႉၶဝ်ၵူႈၵေႃႉၼႆၶႃႈ။